ၶၢဝ်ႇ ၵူၼ်းလႃႈသဵဝ်ႈ ဢွၼ်ၵၼ်မႆႈၸႂ် လွင်ႈၸူၼ်လိူင်ႇၼမ်မႃးၶိုၼ်း ၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 4 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ၵူၼ်းလႃႈသဵဝ်ႈ ဢွၼ်ၵၼ်မႆႈၸႂ် လွင်ႈၸူၼ်လိူင်ႇၼမ်မႃးၶိုၼ်း ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မိူဝ်ႈဝၼ်းထီႉ 2 ဝၼ်း 4 လိူၼ် ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ ၸုမ်းဢမ်ႇႁူႉ ၽၢႆႇဢဵၼ်ႁႅင်းသိုၵ်း မွၵ်ႈသၢမ်သီႇၵေႃႉ ဢဝ်ၵွင်ႈငႃႇၸဝ်ႈၶွင်ႁၢၼ်ႉသေ ၸူၼ်ဢဝ်ငိုၼ်းၶမ်း တီႈၸဝ်ႈႁၢၼ်ႉတၢင်းၶၢႆၵူၼ်းမိူင်း ၵႂႃႇတီႈပွၵ်ႉ 10 ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈၵုမ်းၵမ် တပ်ႉသိုၵ်းၵူဝ်းၵၢင်ႉ MNDAA ဝႃႈၼႆ။ ၸဝ်ႈႁၢၼ်ႉတၢင်းၶၢႆ ၵေႃႉၺႃးၸူၼ်ၼၼ်ႉ လၢတ်ႈဝႃႈ ၶဝ်ၵူၼ်းၸၢႆး သီႇႁႃႈၵေႃႉ ၶီႇၵႃးမႃး ပႃးၵွင်ႈ ႁေလၢတ်ႈၵႂၢမ်းၶႄႇ တေႃႇၵၼ် သီးသီးသေႃးသေႃးယူႇ။ မိူဝ်ႈတႄႇမၼ်းတႄႉ ၶဝ်ဝႃႈ ၶႂ်ႈလႆႈၼမ်ႉၼႆလႄႈ ၸင်ႇဢဝ်ၼမ်ႉမႃးပၼ်။ ၽိူဝ်ႇၵမ်းၼိုင်ႈ ၶဝ်ၵေႃႈ ဢဝ်ၵွင်ႈဢွၵ်ႇႁေ မႃးၸီႉသႂ်ႇယဝ်ႉၼႃႇ။ ယဝ်ႉၵေႃႈ လၢတ်ႈၵႂၢမ်းမၢၼ်ႈဝႃႈ ယႃႇပေႁွင်ႉၼႆ ဝႃႈၼႆ။ လႆႈႁူႉဝႃႈ ၵူၼ်းၸိူဝ်းဢၼ်မႃးၸူၼ်ၼၼ်ႉ သႂ်ႇၽႃႈတူမ်းသူပ်းဝႆႉလႄႈ ဢမ်ႇလႆႈႁၼ်ၼႃႈႁူႉၵေႃႉမၼ်း ပႃးၵႂႃႇငိုၼ်းမၢၼ်ႈ မွၵ်ႈ 100,000 ပၢႆလႄႈ ၾူၼ်းသွင်လုၵ်ႈ။ ယွၼ်ႉဝႃႈ မီးၵူၼ်းၶဝ်ႈမႃးသိုဝ်ႉၶူဝ်းၶွင် ၼႂ်းႁၢၼ်ႉတၢင်းၶၢႆထႅင်ႈလႄႈ ၸင်ႇဢမ်ႇပႃးငိုၼ်းၶမ်းၵႂႃႇၼမ်ၼႆယဝ်ႉ။ လွင်ႈၵူၼ်းမိူင်းၺႃး ၸုမ်းဢမ်ႇႁူႉၽၢႆႇ ၸူၼ်ဢဝ်ငိုၼ်းတင်းၾူၼ်းၵႂႃႇၼႆႉ လႆႈတၢင်ႇလၢတ်ႈဝႆႉ တီႈၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉသေတႃႉ ႁၢၼ်ႉတေႃႇထိုင်ယၢမ်းလဵဝ် ပႆႇႁၼ်တုမ်ႉတွပ်ႇသင်မႃးၶိုၼ်း ဝႃႈၼႆ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈပူၼ်ႉမႃး ၼႂ်းႁၢင်လိူၼ်ၾေႇၾေႃႇဝႃႇရီႇၼၼ်ႉၵေႃႈ ၵူၼ်းၸၢႆးသၢမ်သီႇၵေႃႉ ၶီႇလူတ်ႉၶိူင်ႈပႃးၵွင်ႈသေ တတ်းႁႄႉၼႃႈလူတ်ႉၶိူင်ႈၵူၼ်းမိူင်းၵေႃႉၼိုင်ႈ တီႈသဵၼ်ႈတၢင်းယေႇၵၢၼ်ႇတွင်ႇ ပွၵ်ႉ 5 ၼၼ်ႉသေ ၸူၼ်ဢဝ်လူတ်ႉၶိူင်ႈမၼ်းၵႂႃႇ ဝႃႈၼႆ။ တင်ႈတႄႇၽႅၼ်ယၢၼ်ႇသိုၵ်း 1027 ၼႆႉသေ သိုၵ်းၵူဝ်းၵၢင်ႉ ယိုတ်းၵုမ်းလႆႈ ၸႄႈဝဵင်းလႃႈသဵဝ်ႈမႃး ၽၢႆႇသိုၵ်းၵူဝ်းၵၢင်ႉ ၶတ်းၸႂ်ပိုတ်ႇပၢင်တေႃႇလွင်းမႃး ၵူႈပွၵ်ႉၵူႈယွမ်ႇ ၼႂ်းဝဵင်းလႃႈသဵဝ်ႈၼႆႉ ၶၢဝ်းတၢင်းႁိုင်လၢႆလိူၼ်သေ တိုၵ်ႉတႄႇဢိုတ်းပၢင်တေႃႇလွင်းၵႂႃႇ ဝၢႆးၵူၼ်းမိူင်းတူၵ်းၵိၼ်း ယွၼ်ႉၽႅၼ်ႇလိၼ်ဝႆ ဢိင်ႇသၼ်ႇႁၢဝ်ႈႁႅင်းၼႆႉၵူၺ်း ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းလႃႈသဵဝ်ႈ ဢွၼ်ၵၼ်မႆႈၸႂ် လွင်ႈၸူၼ်လိူင်ႇၼမ်မႃးၶိုၼ်းၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။